RCSS လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ႁူပ်ႉထူပ်းၵၼ်တီႈမိူင်းထႆး။ မိူဝ်ႈၼႆႉ ဝၼ်းထီႉ 13 7 လိူၼ် 2026 တီႈဝဵင်းၽတ်ႉထယႃး မိူင်းထႆး ႁူဝ်ပဝ်ႈၸုမ်းမိူင်းဢႃႇသီႇယၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၽိလိပ်ႉပိၼ်း လႄႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆး လႆႈႁူပ်ႉထူပ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO မိူင်းႁူမ်ႈတုမ်မျၢၼ်ႇမႃႇၵႂႃႇ ဝႃႈၼႆ။ လုၵ်ႉတီႈငဝ်းၶၢဝ်ႇၽွင်းတၢင် တီႈဝဵင်းၵဵင်းမႂ်ႇ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈ ဢၼ်ၽိၼ်ႇမွၵ်ႇဝႆႉတႄႉ ပဵၼ်ၸုမ်းသိုၵ်းယၢင်းၽိူၵ်ႇ KNU၊ ၸုမ်းပႃႇတီႇၸိူဝ်ႉၸၢတ်ႈယၢင်းလႅင်ၶိုၼ်ႈယႂ်ႇ KNPP၊ ၸုမ်းသိုၵ်းၶႅင် CNF၊ CNA၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ ၸုမ်းပႃႇတီႇမွၼ်းမိူင်းမႂ်ႇ NMSP ၼႆယဝ်ႉ။ ဢဝ်လွင်ႈႁူမ်ႇလူမ်ႈပဵၼ်ပိူင်လူင်သေ ၸင်ႇလႆႈႁူပ်ႉထူပ်းၵၼ်တီႈဝဵင်းၽတ်ႉထယႃး တင်းၸုမ်းယိပ်းၵွင်ႈၵၢင်ႇ EAO ၼႆၵေႃႈ ဢမ်ႇၸႂ်ႈဝႃႈ တေႁူပ်ႉထူပ်းၽွမ်ႉၵၼ်ပွၵ်ႈလဵဝ် တေၽႄသေ ႁူပ်ႉထူပ်းဢုပ်ႇဢူဝ်းၵႂႃႇ ဝႃႈၼႆ။ ၽူႈလူင်ႉလႅၼ်ႇၵၢၼ်မိူင်း ဢူးဝိၼ်းမိၼ်းတႄႉ လၢမ်းၶၢတ်ႈဝႃႈ လူင်ပွင်ၸိုင်ႈထႆးၼႆႉ လႅပ်ႈတေဢဝ်ၽွၼ်းလီ တႃႇဝၢၼ်ႈမိူင်းၶဝ်ဝႆႉပဵၼ်ယႂ်ႇသေ ဢုပ်ႇဢူဝ်းၵႄႈၶႆ ၼမ်းႁဵတ်းၵႂႃႇ။ ထႅင်ႈၽၢႆႇၼိုင်ႈၵေႃႈ ၶဝ်ၶႂ်ႈၼႄၽၢင်ႁၢင်ႈဝႃႈ ၶဝ်ငူပ်ႉငီႉဢုပ်ႇဢူဝ်းၵၼ်တင်းၽၢႆႇတပ်ႉသိုၵ်းမၢၼ်ႈ ၼေႇပျီႇတေႃႇယူႇ ၼႆယဝ်ႉ။ လူင်ပွင်ၸိုင်ႈထႆးၼႆႉ လိူၵ်ႈၽိတ်ႈမွၵ်ႇၸုမ်းဢၼ်မီးလွင်ႈၵဵဝ်ႇၶွင်ႈၵၼ်တင်းလႅၼ်လိၼ်မိူင်းၶဝ်လႄႈ ၸုမ်းၵမ်ႈၽွင်ႈၵူၺ်း ဢမ်ႇလႆႈမွၵ်ႇမူတ်းမူတ်း တႃႇတေၵႄႈၶႆလွင်ႈၶွင်ႉၶမ်ၵူၼ်းပၢႆႈၽေးသိုၵ်းလႄႈ ၵၢၼ်ၸႃႉၽႅၼ်ႉလႄႈ ၸွမ်းလႅၼ်လိၼ်ၸိူဝ်းၼၼ်ႉ ယိူင်းဢၢၼ်းႁႂ်ႈဝၢၼ်ႈမိူင်းၶဝ်လႆႈမီးၽွၼ်းလီၼၼ်ႉၵူၺ်း။ ထႅင်ႈလွင်ႈၼိုင်ႈၵေႃႈ ဢူးဝိၼ်းမိၼ်း သိုပ်ႇလၢတ်ႈဝႃႈ လွင်ႈႁဵတ်းသၢင်ႈထႆးၼႆႉ မိူၼ်ၵၼ်တင်းပၢတ်ႈပႅတ်ႈၸုမ်း NUG လုမ်းလုမ်းယဝ်ႉ။ ၶဝ်ဢမ်ႇၽိတ်ႈမွၵ်ႇပႃး ၸုမ်းၶွမ်ႇမတီႇပွင်သၢင်ႈလွင်ႈငမ်းယဵၼ်မိူင်းႁူမ်ႈတုမ် NSPNC ဢၼ်ၸဝ်ႈသိုၵ်းလူင် ယႃႇပေႃႉ ဢွၼ်ႁူဝ်ၼၼ်ႉၵေႃႈ လႆႈမႃးႁူပ်ႉထူပ်းတီႈဝဵင်းၽတ်ႉထယႃးမိူၼ်ၵၼ်။ ၵူၺ်းၵႃႈ တၢင်တူဝ်ၸဝ်ႈသိုၵ်းလူင် ယႃႇပေႃႉသေ မီးၸဝ်ႈသိုၵ်းလူင်ၵဝ်ႇ ဢူးၶိၼ်ႇၸေႃႇဢူး ၶိုၼ်ႈႁွတ်ႈၵႂႃႇ ဝႃႈၼႆ။ ထႆးတႄႉ ၶတ်းၸႂ်ပွင်သၢင်ႈပၼ် တႃႇႁႂ်ႈမိူင်းႁူမ်ႈတုမ် ၶိုၼ်းၶဝ်ႈလႆႈၼႂ်းတူင်ႇဝူင်းဢႃႇသီႇယၼ်ႇသေ တႃႇႁႂ်ႈမိူင်းမၼ်းလႆႈၽွၼ်းလီယူႇယဝ်ႉ။ သိုၵ်းမၢၼ်ႈၸိူဝ်းၼႆႉ ႁဵတ်းပေႃးတၢၼ်ႇၵူၼ်းမိူင်းပဵၼ်ၶီႈၶႃႈၶဝ်ယဝ်ႉလႄႈမေႃႈ ၵမ်းၵမ်းၵဵပ်းငိုၼ်း ၵမ်းၵမ်းၵဵပ်းသိုၵ်းယူႇတိၵ်းတိၵ်း။ ၵၢင်ႉၵႄႇၵဵပ်းငိုၼ်းၽိူမ်ႉ ၼႂ်းလၢႆလၢႆဝဵင်း တႃႇၸၢင်ႈၵူၼ်းႁၢပ်ႇထၢမ်းၵၢၼ်သိုၵ်း။ တႄႇဢဝ်ၼႂ်းႁူဝ်လိူၼ်ၸူႇလၢႆႇမႃးၼႆႉ ၵၢင်ႉၵႄႇၼႂ်းပွၵ်ႉၼႂ်းယွမ်ႇ ၼႂ်းၸႄႈဝဵင်းတူၼ်ႈတီး သီႇသႅင်ႇ ႁူဝ်ပူင်း ၸိုင်ႈတႆးပွတ်းၸၢၼ်း ၵဵပ်းငိုၼ်းၵူၼ်းမိူင်းထႅင်ႈ ၶဝ်လၢတ်ႈဝႃႈ ပဵၼ်တႃႇၸၢင်ႈၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၸုပ်ႈ 25 ဝႃႈၼႆ။ မိူၼ်ၼင်ႇတီႈဢိူင်ႇၼႃးႁီး ၸႄႈဝဵင်းတူၼ်ႈတီးၼၼ်ႉ ၵၢင်ႉၵႄႇၵဵပ်းငိုၼ်းၵူၼ်းမိူင်း တႃႇၸၢင်ႈၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း မိူဝ်ႈဢွၼ်တၢင်း ၵဵပ်းႁိူၼ်းၼိုင်ႈလင်ၼႆႉ လႆႈပၼ် 10,000 ပျႃး၊ ယၢမ်းလဵဝ် ၼိုင်ႈႁိူၼ်းၼႆႉ လႆႈပၼ် 18,000 ပျႃး ဝႃႈၼႆ။ ၵူၼ်းဝၢၼ်ႈၽူႈၸၢႆး ယူႇၼႂ်းဢိူင်ႇၼွင်ႁီး လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ တေႃႈလဵဝ်ၼႆႉ ၵူၼ်းတႄႉၶဝ်ဢမ်ႇယွၼ်းတီႈၵူၼ်းဝၢၼ်ႈယဝ်ႉ၊ ၵူၺ်းၵႃႈ ၶဝ်ယွၼ်းငိုၼ်းၽိူမ်ႉ တႃႇၸၢင်ႈၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆၵူၺ်း။ ၶဝ်ၸၢင်ႈၸိူင်ႉႁိုဝ်တႄႉဢမ်ႇႁူႉ၊ ၵူၼ်းဝၢၼ်ႈတႄႉ လိူၼ်ၼိုင်ႈယဝ်ႉလိူၼ်ၼိုင်ႈ လႆႈသႂ်ႇငိုၼ်းၼမ်မႃးတိၵ်းတိၵ်းယဝ်ႉ။ ၼႂ်းၸႄႈဝဵင်းတူၼ်ႈတီးၼႆႉ တႃႇႁၢပ်ႇထၢမ်းၵၢၼ်သိုၵ်းမၢၼ်ႈၼႆသေ ၼိုင်ႈဢိူင်ႇၼႆႉ လႆႈၵႂႃႇသွင်ၵေႃႉ ဢမ်ႇၼၼ်သၢမ်ၵေႃႉ၊ ဢမ်ႇမီးၵူၼ်းၶႂ်ႈၵႂႃႇလႄႈ ၵူၼ်းမိူင်းၼႂ်းပိုၼ်ႉတီႈ လႆႈၸၢင်ႈၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၼိုင်ႈၵေႃႉလႆႈပၼ် 80 သႅၼ် တေႃႇၽႅဝ် 100 သႅၼ်ပျႃး ၵူႈလိူၼ် ဝႃႈၼႆ။ ငိုၼ်းတႃႇၶမ်ႉၸွႆႈႁၢပ်ႇထၢမ်းၵၢၼ်သိုၵ်းၼႆႉ ၵၢင်ႉၵႄႇ ဢိူင်ႇၼိုင်ႈလႄႈဢိူင်ႇၼိုင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ဢမ်ႇမိူၼ်ၵၼ်။ မၢင်ၸိူဝ်းၵဵပ်းငိုၼ်း ၼိုင်ႈႁိူၼ်းလႂ် 30,000 တေႃႇၽႅဝ် 50,000 ပျႃး။ ၵၢင်ႉၵႄႇမၢင်တီႈသမ်ႉ ဢဝ်သဵၼ်ႈမၢႆ ၵူၼ်းဢၼ်ပႃးၼႂ်းသဵၼ်ႈၸိုဝ်ႈႁၢပ်ႇထၢမ်းၵၢၼ်သိုၵ်းသေ ယွၼ်းၵူၼ်းၵူၺ်း။ ၵူၺ်းၵႃႈ ပေႃးပဵၼ်ဝဵင်းယႂ်ႇဝဵင်းလူင် တီႈပၢႆးမၢၵ်ႈမီးၶႅမ်ႉၸိူဝ်းၼၼ်ႉတႄႉ ၵဵပ်းငိုၼ်းၼိုင်ႈႁိူၼ်းလႂ် 400,000 တေႃႇၽႅဝ် 500,000 ပျႃးၵေႃႈမီးၼႆယဝ်ႉ။ လိူဝ်သေၼၼ်ႉ ပိုၼ်ႉတီႈဢၼ်ၸုမ်းပျီႇတူႉၸိတ်ႉပဢူဝ်း PNO ၵုမ်းၵမ်ဝႆႉ မိူၼ်ၼင်ႇ ၼႂ်းၸႄႈဝဵင်းႁူဝ်ပူင်း တူၼ်ႈတီး သီႇသႅင်ႇ ၸိူဝ်းၼၼ်ႉၵေႃႈ တႃႇၵမ်ႉၸွႆႈ ၸုမ်းပျီႇတူႉၸိတ်ႉပဢူဝ်း PNO ၼႆသေ PNO လူင်းၵဵပ်းထႅင်ႈ 6 လိူၼ်ၼိုင်ႈပွၵ်ႈ၊ ၼိုင်ႈပွၵ်ႈသမ်ႉ 10,000 ပျႃး။ သင်ဝႃႈဢမ်ႇပၼ်လႆႈငိုၼ်း တေလႆႈသူင်ႇၵူၼ်းၼႂ်းႁိူၼ်းၵႂႃႇၼႃႈသိုၵ်း ဝႃႈၼႆ။ ၵူၼ်းၸၢႆးဢၼ်ယူႇၼႂ်းထုင်ႉပူင်း လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ဝၢၼ်ႈပဢူဝ်းဢၼ်ယူႇၼႂ်းတဢူင်းတေႃႇၸိူဝ်းၼၼ်ႉတႄႉ လႆႈပၼ်ပုတ်ႈၵၼ်ၵႂႃႇၼႃႈသိုၵ်း ၸွမ်းသိုၵ်းပျီႇတူႉၸိတ်ႉ PNO၊ ငိုၼ်းၵေႃႈလႆႈပၼ် ၼႃႈသိုၵ်းၵေႃႈလႆႈၵႂႃႇ ၸိူင်ႉၼင်ႇၼၼ်ၵေႃႈမီးယဝ်ႉ။ မိူၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ တီႈဝဵင်းမိူင်းၼၢႆး တူၼ်ႈတီး ၼမ်ႉၸၢင် ၸိုင်ႈတႆးပွတ်းၸၢၼ်း လၢႆလၢႆဝဵင်းၵေႃႈ တွၼ်ႈတႃႇႁၢပ်ႇထၢမ်းၵၢၼ်သိုၵ်းၼႆသေ ၵၢင်ႉၵႄႇလူင်းၵဵပ်းငိုၼ်းၵူၼ်းဝၢၼ်ႈၵူၼ်းမိူင်း ၼိုင်ႈလိူၼ်ၼႆႉ 100,000 တေႃႇၽႅဝ် 150,000 ပျႃး ၵူႈလိူၼ်။ ပၢႆလိူဝ်ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ၵုမ်ႇလႆႈပၼ်တီႈၸုမ်းယိပ်းၵွင်ႈၵၢင်ႇမႃးယွၼ်းယူႇတိၵ်းတိၵ်းၸိူင်ႉၼႆ ၵူၼ်းမိူင်းဢွၼ်ၵၼ် ဢွၵ်ႇၼွၵ်ႈမိူင်းၵႂႃႇႁႃငိုၼ်း ဝၢၼ်ႈတႂ်ႈမိူင်းၼိူဝ် ၼႂ်းဢိူင်ႇၼႂ်းဝၢၼ်ႈ ဢမ်ႇၶႂ်ႈၵိုတ်းၽႂ်ယဝ်ႉ ဝႃႈၼႆ။ သိုၵ်းမၢၼ်ႈယိုတ်းမိူင်းမႃးၼႆႉ ပိုၼ်ၽၢဝ်ႇပၵ်းပိူင်ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းသေ တႄႇၸႂ်ႉမႃးပဵၼ်တၢင်းၵၢၼ် မိူဝ်ႈလိူၼ်ၾႅပ်ႇဝႃႇရီႇ ပီ 2024 ၵဵပ်းၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်း ဢမ်ႇၵိုတ်းဢမ်ႇလိုဝ်ႈ။ သိုၵ်းမၢၼ်ႈယၢမ်ႈပိုၼ်ၽၢဝ်ႇလၢတ်ႈဝႆႉဝႃႈ ၼိုင်ႈၸုပ်ႈၼႆႉ တေႁွင်ႉၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း 5,000 ၵေႃႉ။ ႁွတ်ႈထိုင်မႃးၸုပ်ႈထီႉ 25 ယဝ်ႉ ႁူဝ်ၼပ်ႉၵူၼ်းတႅတ်ႈတေႃး ႁူမ်ႈတင်းသဵင်ႈ မီးၵႃႈႁိုဝ် သိုၵ်းမၢၼ်ႈဢမ်ႇပိုၼ်ၽၢဝ်ႇပဵၼ်တၢင်းၵၢၼ်သေတႃႉ ပေႃးမႃးၼပ်ႉတူၺ်းႁင်းၵူၺ်းတႄႉ ၵူၼ်းမိူင်းၸိူဝ်းထုၵ်ႇတီႉၺွပ်းႁွင်ႉၵႂႃႇႁၢပ်ႇထၢမ်းၵၢၼ်သိုၵ်းၸွမ်းသိုၵ်းမၢၼ်ႈၼႆႉ ယၢမ်းလဵဝ်တင်းမူတ်း မီးၸမ် 150,000 ၵေႃႉယဝ်ႉ။ ၵူၼ်းၸိူဝ်းၵႂႃႇၸုပ်ႈဢွၼ်တၢင်းသုတ်းၸိူဝ်းၼၼ်ႉ ၸင်ႇႁႃလႆႈပွၵ်ႈႁိူၼ်းၶိုၼ်း ၵမ်ႈၼမ်ၵႂႃႇတၢႆပႅတ်ႈၼႃႈသိုၵ်းသေ ဢမ်ႇၸၢင်ႈပွၵ်ႈႁိူၼ်းၶိုၼ်းၵေႃႈမီးတင်းၼမ်။ ႁွင်ႈၵၢၼ်ၽွင်းလူင်ၽၢႆႇႁႅင်းၵၢၼ်မိူင်းမၢၼ်ႈ ပိုၼ်ၽၢဝ်ႇဝႆႉ ၼႂ်းလိူၼ်ဢေႇပရႄႇၼၼ်ႉဝႃႈ ၵူၼ်းၸိူဝ်းႁၢပ်ႇထၢမ်းၵၢၼ်သိုၵ်းယဝ်ႉၼၼ်ႉ သင်ဝႃႈၶႂ်ႈၵႂႃႇႁဵတ်းၵၢၼ်ၼွၵ်ႈမိူင်း တေႁႃပၼ်ၵၢၼ် ဝႃႈၼႆသေတႃႉ ယူႇတီႈၸုမ်းၸွႆႈထႅမ်ႁႃၵၢၼ်ၼွၵ်ႈမိူင်း လၢတ်ႈဝႃႈ တေမီးၽွၼ်းယွၼ်ႈၸွမ်းတၢင်းလင်ထႅင်ႈလႄႈ ဢမ်ႇၶႂ်ႈယုင်ႈၵဵဝ်ႇၸွမ်း ဝႃႈၼႆ။ SSPP ၸတ်းပၢင်ၵုမ်လူင်ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈပၢတ်ႈ 6 လိူၼ် ပီ 2026။ ဝၼ်းထီႉ 13 7 လိူၼ် 2026 ၼႆႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵုမ်လူင်ၵေႃႇမတီႇ ၸၼ်ႉငဝ်ႈငုၼ်းၸေးၸုမ်ႇသေ မီးၽူႈယႂ်ႇၵူၼ်းလူင်ၵူႈၸဝ်ႈၸဝ်ႈ ၽူႈၶဝ်ႈၸုမ်းၵေႃႇမတီႇၵူႈႁွင်ႈၵၢၼ် ၶိုၼ်ႈၶဝ်ႈႁူမ်ႈ တင်းမူတ်းဢမ်ႇယွမ်း 300 ၵေႃႉပၢႆၼႆ ယူႇတီႈႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉသိုၵ်း SSPP ဢိၼ်ႇၽေႃႇ လႆႈပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၼႂ်းပၢင်ၵုမ်ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈပၢတ်ႈ 6 လိူၼ် ပီ 2026 ၼႆႉ လႆႈၸတ်းၵႂႃႇတီႈ ငဝ်ႈဝၢၼ်ႈႁႆးသေ မီးၸွမ်သိုၵ်းလူင် သိူဝ်ထႅၼ်ႈ ႁဵတ်းၽူႈၼင်ႈၸိုင်ႈ ယဝ်ႉၵေႃႈ ႁူဝ်ပဝ်ႈလူင် ၸဝ်ႈပၢင်ႇၾႃႉ ဢွၼ်ႁူဝ် ၽူႈၶဝ်ႈၵေႃႇမတီႇငဝ်ႈငုၼ်း 24 ၵေႃႉ၊ ၽူႈၵွၼ်းႁွင်ႈၵၢၼ်လူင်ငဝ်ႈငုၼ်း 29 ၵေႃႉ၊ ၽူႈၵွၼ်းႁွင်ႈၵၢၼ်ၽၢႆႇတပ်ႉသိုၵ်း 180 ၵေႃႉ၊ ၽူႈၵွၼ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇ 86 ၵေႃႉ၊ ၽူႈၵိုင်ႇထုၵ်ႇၶဝ်ႈႁူမ်ႈၸွမ်း ႁႃႈၵေႃႉ၊ ၽူႈဢွၼ်ႁူဝ်ၽၢႆႇၵၢၼ်လုမ်း ၸဵတ်းၵေႃႉ၊ ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈ မီးယူႇ 339 ၵေႃႉ။ ၼႂ်းပၢင်ၵုမ်ၼႆႉ လႆႈဢွၼ်ၵၼ်ဝႆႉၼမ်ႉၼၵ်း ၶိုၼ်းၼပ်ႉသၢင်ႈ ၵၢၼ်ပႃႇတီႇ ၵၢၼ်တပ်ႉသိုၵ်း ၵၢၼ်ဢုပ်ႉပိူင်ႇ ၵၢၼ်မၢၵ်ႈမီး ၵၢၼ်လွင်ႈၶိုၼ်ႈယႂ်ႇမုၼ်းလႅင်း ၸႃႉၵႂႃႇ ၸဵမ်ၸိူဝ်းၼႆႉသေ လႆႈၶေႃႈတႅပ်းတတ်း တႃႇတေသိုပ်ႇႁဵတ်းၵႂႃႇမိူဝ်းၼႃႈ မီးယူႇသီႇႁူဝ်ၶေႃႈလၵ်းလၵ်းသေ ၼႂ်းၼၼ်ႉတႄႉ ၵႃႉ တႅပ်းတတ်းတႃႇတေသိုပ်ႇႁဵတ်းသၢင်ႈ ၶေႃႈတႅပ်းတတ်း ၼႂ်းပၢင်ၵုမ်ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈ 2025 တႃႇႁဵတ်းသၢင်ႈၼႂ်းပီ 2026၊ ၶႃႉ တေသိုပ်ႇႁဵတ်းသၢင်ႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ၵႂႃႇၶိုၵ်ႉၶိုၵ်ႉယႂ်ႇယႂ်ႇဢမ်ႇထၢတ်ႇ၊ ငႃႉ တေသိုပ်ႇႁဵတ်းသၢင်ႈတၢင်းလူဝ်ႇ ၼႂ်းလွင်ႈၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၸွမ်းလူၺ်ႈတၢင်းလူဝ်ႇၵူၼ်းမိူင်းၼႂ်းပိုၼ်ႉတီႈ၊ ၸႃႉ တေသိုပ်ႇႁဵတ်းသၢင်ႈ ၵၢၼ်မၵ်းတတ်းႁႄႉႁၢမ်ႈ ၼင်ႇႁိုဝ် ပိူင်ၵၢၼ်လႅၼ်ၵိၼ်ငိုၼ်းၸႃးၽႅၼ်ႉ ဢိၵ်ႇတင်း ၵၢၼ်လႃႇၸဝတ်ႉ ဢၼ်ၵဵဝ်ႇၶွင်ႈ တေဢမ်ႇမီးဢမ်ႇပဵၼ်ၵႂႃႇ ၼႂ်းၼႃႈတီႈၼၼ်ႉ တေသိုပ်ႇၵုမ်းထိင်းသေ ထတ်းထွင်ၵႂႃႇ၊ သႃႉ ၼင်ႇႁိုဝ် ၼႃႈတီႈၽွင်းငမ်း တေၵတ်းယဵၼ်ၼိမ်သဝ်း တေႁုၼ်ႈမုၼ်းၶိုၼ်ႈယႂ်ႇၼၼ်ႉ တေသိုပ်ႇ ငူပ်ႉငီႉဢုပ်ႇဢူဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇတင်းသဵင်ႈသေ ၵဵဝ်ႇလူၺ်ႈပၼ်ႁႃၵၢၼ်မိူင်းၼၼ်ႉ တေၶတ်းၸႂ်ဢဝ်လွၵ်းလၢႆးၵၢၼ်မိူင်း ၵႄႈလိတ်ႈၵႂႃႇ ဝႃႈၼႆ။ SSPP/SSA ၼႆႉ ပဵၼ်ၸုမ်း FPNCC ဢၼ်တပ်ႉသိုၵ်းဝႃႉ UWSA ဢွၼ်ႁူဝ်ဝႆႉၼၼ်ႉသေ ပဵၼ်ၸုမ်းဢၼ်လူင်းလၢႆးမိုဝ်း ဢဝ်ငမ်းယဵၼ်ၵၼ်တင်း လူင်ပွင်ၸိုင်ႈသိုၵ်းမၢၼ်ႈၶဝ်ဝႆႉသေတႃႉ ၵူၺ်းၵႃႈ ဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA သေ မိူဝ်ႈၼႂ်းဝၼ်းထီႉ 12 လိူၼ်ၸုၼ်ႇ 2026 ပူၼ်ႉမႃးၼၼ်ႉ ၵေႃႇမတီႇၵပ်းသၢၼ်လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈလႄႈ ၽွင်းငမ်းယဵၼ် SNPNC ၽၢႆႇတပ်ႉသိုၵ်းမၢၼ်ႈ ၽိတ်ႈမွၵ်ႇႁွင်ႉဢဝ် ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႆႈၵႂႃႇႁူပ်ႉထူပ်းဢုပ်ႇဢူဝ်း လွင်ႈငမ်းယဵၼ် တီႈဝဵင်းလူင်ၼေႇပျီႇတေႃႇ။ ၼႂ်းပၢင်ၵုမ်ၼၼ်ႉ သွင်ၽၢႆႇလႆႈဢုပ်ႇၵုမ်ၵၼ်လူၺ်ႈ လၢႆးပိုတ်ႇပၢင်ႇ လၢႆလွင်ႈလၢႆပိူင်သေဢမ်ႇၵႃး ဢုပ်ႇဢူဝ်းပႃး တႃႇတေႁဵတ်းသၢင်ႈ ယၢင်ႈၸူးၶၵ်ႉၵၢၼ်ငမ်းယဵၼ် မိူၼ်ၼင်ႇ NCA ၼၼ်ႉယူႇ ဝႃႈၼႆ။ ပဵၼ်လွင်ႈဢၼ်လီမွင်ႈၸႂ်ၸွမ်းတႄႉတႄႉ။ ၸၢႆးၼုမ်ႇဢၢၼ်းၵႂႃႇႁႃပၼ် ၵႃႈယႃႈယႃၵေႃႉပဵၼ်မႄႈ ၵူၺ်းၼႃႇ လႆႈလူႉသဵင်ႈသၢႆၸႂ်ၵႂႃႇ ပႃးၵႂႃႇၼႂ်းၾႆး။ တႃႇပၢႆးယူႇလီၵေႃႉပဵၼ်မႄႈၸဝ်ႈၵဝ်ႇၼၼ်ႉ လုၵ်ႈၸၢႆးတေၵႂႃႇႁဵတ်းၵၢၼ်တီႈၼႂ်းဝဵင်းလူင်ၵုင်းထဵပ်ႈ ဝႃႈၼႆသေ ၵႂႃႇႁဵတ်းၵၢၼ်တီႈလၢၼ်ႉပီႇယႃႇၽၢပ်ႇ ၸိုဝ်ႈလၢၼ်ႉၼၼ်ႉမီးဝႆႉဝႃႈ เลิฟลีฟ ယဝ်ႉၵေႃႈလႆႈလူႉတၢႆၵႂႃႇ ၼႂ်းၵူၼ်း 27 ၵေႃႉၼၼ်ႉ ပႃးမၼ်းၸၢႆးၵေႃႉၼိုင်ႈၼႆယဝ်ႉ။ မၼ်းၸၢႆးၼႆႉ ပဵၼ်လုၵ်ႈၵေႃႉဢၼ်လဵၵ်ႉလိူဝ်သေပိူၼ်ႈ ပဵၼ်လုၵ်ႈလိုၼ်း ဢႃႇယုတိုၵ်ႉလႆႈ 22 ပီၵူၺ်း။ မႄႈမၼ်းၸၢႆးသမ်ႉ ပဵၼ်ၵူၼ်းဢမ်ႇၵႅၼ်ႇၶႅင် ပဵၼ်မႃးၸဵမ်မိူဝ်ႈတႄႇၵိူတ်ႇ ယွၼ်ႉလူၺ်ႈၶႂ်ႈႁႂ်ႈမႄႈမၼ်းယူတ်းယႃတူဝ်ၼႆလႄႈ ၶႂ်ႈလဵင်ႉလူမႄႈႁႂ်ႈယူႇလီၵိၼ်ဝၢၼ်ၼႆသေ မၼ်းၸၢႆးလၢတ်ႈတီႈမႄႈမၼ်းဝႃႈ မႄႈ မႄႈ လုၵ်ႈတေၵႂႃႇႁဵတ်းၵၢၼ်တီႈလၢၼ်ႉပီႇယႃႇ ၼႂ်းၵုင်းထဵပ်ႈဢိူဝ်ႈ။ တီႈၼၼ်ႈလႆႈႁိူဝ်ႉၼႆသေတႃႉၵေႃႈ ၵူၺ်းၵႃႈလႆႈငိုၼ်းၼမ်ယူႇ။ လုၵ်ႈတႅပ်းတတ်းသဵၼ်ႈၸႂ်ယဝ်ႉဝႃႈ လုၵ်ႈတေၵႂႃႇႁဵတ်းၵၢၼ်တီႈလၢၼ်ႉၼၼ်ႉ ဝႃႈၼၼ်သေ ၵႂႃႇႁဵတ်းၵၢၼ်ယူႇယဝ်ႉ။ ထိုင်မႃးမိူဝ်ႈဝႃး ၶၢဝ်းယၢမ်းၵၢင်ၶိုၼ်း 12 မူင်းပၢႆ 3 မိၼိတ်ႉၼၼ်ႉ လႆႈလူႉတၢႆၵႂႃႇပႃးၼႂ်းၾႆး ၼႂ်းၵူၼ်း 27 ၵေႃႉၼၼ်ႉ ပႃးမၼ်းၸၢႆးၵေႃႉၼိုင်ႈ။ မိူဝ်ႈမၼ်းၸၢႆးလူႉသဵင်ႈတၢႆၵႂႃႇၼၼ်ႉ တႃႇတေႁူႉဝႃႈပဵၼ်ၽႂ်တႄႉတႄႉၼႆ လႆႈထတ်းတူၺ်းႁွႆးသၵ်းလၢႆး ဢၼ်မၼ်းၸၢႆးသၵ်းဝႆႉၸိူဝ်းၼၼ်ႉသေ ၸင်ႇလႆႈမၵ်းမၼ်ႈဝႃႈပဵၼ်မၼ်းၸၢႆးယဝ်ႉ။ ယၢမ်းလဵဝ် လၢၼ်ႉဢၼ်ၾႆးမႆႈၼႆႉ ပဵၼ်လၢၼ်ႉဢၼ်မီးၸိုဝ်ႈသဵင်လူင်ႁၢၼ်ႉၼိုင်ႈ။ ၵူၼ်းလူႉတၢႆၵႂႃႇမီး 27 ၵေႃႉ၊ ၵူၼ်းမၢတ်ႇၸဵပ်းသမ်ႉမီး 63 ၵေႃႉ၊ ဢၼ်ၵႂႃႇလူႉတၢႆထႅင်ႈတီႈႁူင်းယႃၵေႃႈမီး။ ၵူၼ်းမၢတ်ႇၸဵပ်းၼၼ်ႉ လႆႈလိူဝ်မႃးထႅင်ႈ 71 ၵေႃႉၼႆယဝ်ႉ။ သဵၼ်ႈတၢင်းတွၼ်ႈတႃႇတေပၢႆႈၾႆးၼၼ်ႉ ထုၵ်ႇဢိုတ်းဝႆႉလႄႈ ဢမ်ႇဢွၵ်ႇလႆႈၼႆ ၵူၼ်းတင်းၼမ်တိုၵ်ႉလၢတ်ႈၵၼ်ဝႆႉယူႇ။ ၽၢႆႇတၢင်းပီႈၼွင်ႉႁိူၼ်းယေးၶဝ်တႄႉလၢတ်ႈဝႃႈ သင်ဝႃႈၽွၼ်းၵၢၼ်ၵူတ်ႇထတ်းၵမ်းလိုၼ်းသုတ်း မၼ်းၸႂ်ႈမိူၼ်ၼင်ႇပိူၼ်ႈလၢတ်ႈၼၼ်ႉတႄႉၼႆၸိုင် တိုၼ်းတေဢမ်ႇပွႆႇဝၢင်းပၼ်ၸဝ်ႈလၢၼ်ႉၼၼ်ႉလႃးလႃး ဝႃႈၼႆ။ သဵၼ်ႈတၢင်းဢွၵ်ႇၶိုၵ်ႉၶၵ်ႉၼႆႉ ပဵၼ်တၢင်းဢွၵ်ႇလူင် ဢၼ်လုၵ်ႉတီႈတၢင်းၼႂ်းဢွၵ်ႇမႃး ပေႃးထူပ်းၽေးၶဵၼ် ၽေးသၢႆၸႂ်မႃးၼႆ ဢမ်ႇမီးလွင်ႈတၢင်းသင်တႃႇတေဢိုတ်းဝႆႉၼႆယဝ်ႉ။ ယွၼ်ႉၼၼ်လႄႈ သဵၼ်ႈတၢင်းပၢႆႈၾႆးၼႆႉ လႆႈဝႃႈလမ်ႇလွင်ႈတႄႉတႄႉၶႃႈၼေႃႈ၊ ဢမ်ႇထုၵ်ႇလီဢိုတ်းဝႆႉၶႃႈ။